သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈထီႉ 3 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုတ်းတၼ်း တွၼ်ႈထီႉသွင်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်း တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶႃႈ တေမီးယူႇလၢႆတွၼ်ႈၼႆၶႃႈဢေႃႈ။ ၶၢဝ်ႇငၢဝ်းဢၼ်ၼႆႉၵေႃႈ တေလႆႈဝႃႈလွင်ႈယႂ်ႇလႄႈ လမ်ႇလွင်ႈတွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်း ၼႂ်းမိူင်းႁူမ်ႈတုမ်ၵူႈၵေႃႉၼႆၶႃႈ။ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်သေၵမ်းၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ ပီႈၼွင်ႉႁဝ်းၶႃႈ။ တႄႇဢဝ်ဝၼ်းထီႉ 1 လိူၼ်ထူၼ်ႈထီႉ 4 ပီ 2022 ၼႆႉၵႂႃႇ ၽႂ်လႆႈဢမ်ႇပႃးမၢႆၾၢင် မၢတ်ႈၽူင်တိၼ်ပေႃးၼႆၸိုင် တေဢမ်ႇပၼ်ၶီႇႁိူဝ်းမိၼ်ယဝ်ႉဝႃႈၼႆ။ သၢႆၵၢၼ်မိၼ်တီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ပိုၼ်ၽၢဝ်ႇဝႃႈ တင်ႈဢဝ်ဝၼ်းထီႉ 1 လိူၼ်ထူၼ်ႈ 4 ပီ 2022 ၼႆႉၵႂႃႇ ၽႂ်ဢမ်ႇပႃးမၢႆၾၢင် မၢတ်ႈၽူင်တိၼ် တေဢမ်ႇပၼ်ၶိုၼ်ႈႁိူဝ်းမိၼ်ၵႂႃႇမႃးတီႈၼႂ်းမိူင်းယဝ်ႉ။ ဢိင်ၼိူဝ်ၾၢႆႇလဝၵ ႁွင်ႈၵၢၼ်ၵဵပ်းသဵၼ်ႈသၢႆမၢႆႁူဝ်ၵူၼ်း ပိုၼ်ၽၢဝ်ႇမိူဝ်ႈဝၼ်းထီႉ 22 လိူၼ်ထူၼ်ႈ 3 ပီ 2022 ဝႆႉဝႃႈ တင်ႈဢဝ်ဝၼ်းထီႉ 1 လိူၼ်ထူၼ်ႈ 4 ပီ 2024 ၼႆႉၵႂႃႇ ပီ 2022 ၶႃႈၼေႃႈ ယွၼ်းၼွမ်းၶႃႈ ပီ 2022 ၼႆႉၵႂႃႇ ၽႂ်လႂ်ၵေႃႉလႂ်သေဢမ်ႇဝႃႈ တေဢွၵ်ႇတႃႈပႆတၢင်း တၵ်းတေလႆႈမီးမၢႆၾၢင် မၢတ်ႈၽူင်တိၼ် ၵႂႃႇပႃးၸွမ်း ၵူႈၵမ်း ၵူႈၵမ်း ၵူႈၵမ်းၼႆၶႃႈ။ ဢိင်ၼိူဝ်လွင်ႈၼႆႉသေ ၾၢႆႇသၢႆၵၢၼ်မိၼ်ၵေႃႈ ၸိူဝ်းဢၼ်ပဵၼ်သၢႆၵၢၼ်မိၼ်ၸိူဝ်ႉၸၢတ်ႈမၢၼ်ႈ MNA၊ သၢႆၵၢၼ်မိၼ် မၢၼ်ႈယတၼႃႇပူင်ႇ၊ ဢႄး KBZ၊ ဢႄးတၢၼ်ႇလုၼ်ႇ ၸိူဝ်းၼႆႉၵေႃႈၼႆ ပိုၼ်ၽၢဝ်ႇဢွၵ်ႇမႃး ႁင်းၽႂ်ႁင်းမၼ်းဝႃႈ ၵူၼ်းမိူင်းၸိူဝ်းဢၼ်တေၶိုၼ်ႈႁိူဝ်းမိၼ် တၵ်းတေလႆႈဢဝ်မႃးပႃး မၢႆၾၢင် မၢတ်ႈၽူင်တိၼ် ဢဝ်ဝႂ်ၵမ်ႉတီႈလဝၵ၊ ဝႂ်ၵမ်ႉတီႈႁူင်းပလိၵ်ႈ၊ ဝႂ်ၶပ်းၶီႇ၊ ဝႂ်လုၵ်ႈႁဵၼ်းၸိူဝ်းၼႆႉ မႃးတႅၼ်းတၢင်မၢတ်ႈၽူင်တိၼ်သေ ၶိုၼ်ႈႁိူဝ်းမိၼ်ၸိူင်ႉၼႆ ၸိူင်ႉၼင်ႇၵူႈပွၵ်ႈပူၼ်ႉမႃးၼၼ်ႉတႄႉ တေဢမ်ႇလႆႈယဝ်ႉဝႃႈၼႆ။ ၶၢဝ်းတၢင်းသိုၵ်းမၢၼ်ႈယိုတ်းဝၢၼ်ႈယိုတ်းမိူင်းမႃး 1 ပီၼႆႉ သိုၵ်းမၢၼ်ႈၶိုၼ်းတင်ႈလၢၼ်ႇၵဵတ်ႉဝႆႉ တၢင်းၶဝ်ႈဢွၵ်ႇဝဵင်း ၸွမ်းသဵၼ်ႈတၢင်းသၢႆတၢင်းၵူႈတီႈသေ ၵူတ်ႇထတ်းၵူၼ်းမိူင်းၵႂႃႇၵႂႃႇမႃးမႃး ၵူတ်ႇထတ်းပႃးမၢႆၾၢင် မၢတ်ႈၽူင်တိၼ်ၸိူဝ်းၼႆႉ ၽႂ်ဢမ်ႇမီးၵေႃႈ ယွၼ်းငိုၼ်းမႂ်ၵိၼ် ၼပ်ႉဢၢၼ်ႇႁူဝ်မိုၼ်ႇမၼ်း ဝႃႈၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႂ်ၵပ်းတူဝ်မၢတ်ႈၽူင်တိၼ်ၼႆၶႃႈဢေႃႈ။ ၼႂ်းတွၼ်ႈၼႆႉၼႆႉၵေႃႈ ၶႂ်ႈယွၼ်းလၢတ်ႈဢိတ်းၼိုင်ႈၶႃႈၼေႃႈ ပီႈၼွင်ႉၶႃႈ။ ပေႃးဝႃႈပဵၼ်ဝၢၼ်ႈပိူၼ်ႈမိူင်းပိူၼ်ႈၶႃႈၼေႃႈ ယႃႇပေဝႃႈဝၢၼ်ႈပိူၼ်ႈမိူင်းပိူၼ်ႈတီႈၵႆၼေႃႈ ႁဝ်းၶႃႈတူၺ်းဢဝ်တီႈၼႂ်းမိူင်းထႆးၼႆႉၵူၺ်း။ တီႈမိူင်းထႆးၼႆႉ ပေႃးဢမ်ႇမီးဝတ်းဝႂ်ၶႃႈၼႃႇ ၵႂႃႇၼႂ်းဝဵင်းႁၢင်ႈၸိူဝ်းၼႆႉ ယင်းဢမ်ႇလႆႈလူးၵႂႃႇၼႆၶႃႈဢေႃႈ။ ဝႂ်ၵပ်းတူဝ်ဢၼ်ဝႃႈၼၼ်ႉ မၼ်းလမ်ႇလွင်ႈတႄႉတႄႉၼႆၶႃႈၼေႃႈ။ ပေႃးဢမ်ႇမီးဝတ်းၼႆႉ ဢမ်ႇမီးဝတ်းဝႂ် ဢမ်ႇမီးဝႂ်ၵပ်းတူဝ်ၼႆႉ မၼ်းယၢပ်ႇၸိူင်ႉႁိုဝ်ၼႆ ပီႈၼွင်ႉၶႃႈ ၸိူဝ်းဢၼ်ႁွတ်ႈၽႅဝ်တၢင်ႇဝၢၼ်ႈတၢင်ႇမိူင်းၼၼ်ႉ တေႁူႉလီလိူဝ်သေပိူၼ်ႈၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ တွၼ်ႈတႃႇပီႈၼွင်ႉႁဝ်းၶႃႈ ဢၼ်ယူႇဝႆႉတီႈမိူင်းတႆးမိူင်းႁူမ်ႈတုမ် ၽႂ်လႂ်တီႈဢမ်ႇပႆႇမီးဝႂ်ၵပ်းတူဝ်ၼႆၸိူဝ်းၼႆႉ ပေႃးမီးတိုဝ်ႉတၢင်းတႄႉၵေႃႈ ၶႂ်ႈပၼ်တၢင်းၶႆႈၸႂ်ဝႃႈ ႁဵတ်းဝႆႉၼႆႉ မၼ်းၽိတ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမီးဝႂ်ၵပ်းတူဝ်ၼႆၸိုင် ႁဝ်းၶႃႈၵေႃႈမီး ႁဝ်းၶႃႈတေလႆႈႁပ်ႉသုၼ်ႇလႆႈသုၼ်ႇ ပဵၼ်ၵူၼ်းမိူင်းတဵမ်တီႈၼႆၶႃႈ။ မၼ်းမိူၼ်ၸိူင်ႉၼင်ႇ ပီႈၼွင်ႉႁႅင်းၵၢၼ်ႁဝ်းၶႃႈ တီႈယူႇမိူင်းထႆးၼႆႉ ႁဝ်းၵေႃႈတေႁၼ်ပီႈၼွင်ႉထႆးၶဝ် ၶဝ်ၶႂ်ႈႁဵတ်းသင်ၵေႃႈလႆႈမူတ်း ႁဵတ်းၼႆၼၼ်ႉၼႃႇၼေႃႈ။ မိူင်းႁဝ်းၵေႃႈတေႃႇၼင်ႇၼၼ်ၶႃႈ။ ပေႃးဝႃႈႁဝ်းၶႃႈမီးဝႂ်ၵပ်းတူဝ်ၼႆၸိုင် ႁဝ်းၵေႃႈမီးသုၼ်ႇလႆႈတဵမ်တီႈ ႁဵတ်းၼႆဢေႃႈ။ ႁဵတ်းလႄႈ တီႈၼႂ်းမိူင်းႁဝ်းၼႆႉ ပေႃးထႅင်ႈဢိတ်းမႃးၼႆႉ မၼ်းၵေႃႈတေပဵၼ်မိူၼ်ၸိူင်ႉၼင်ႇတီႈမိူင်းထႆးၵေႃႈ ၸၢင်ႈပဵၼ်လႆႈၶႃႈၼႃႇ။ မၼ်းတေမီးပီႈၼွင်ႉတၢင်ႇၶိူဝ်းၶဝ် ဢၼ်မႃးယူႇဝႆႉတီႈမိူင်းႁဝ်းၼႆႉၵေႃႈ မၼ်းၵေႃႈမီး ဢမ်ႇၸႂ်ႈ မၢင်ၵေႃႉၼႆႉ ၶႂ်ႈလႆႈဝႂ်ၵပ်းတူဝ်ၼႃႇ ထိုင်တီႈပေႃးသိုဝ်ႉႁဵတ်းဝႃႈ ၸိူဝ်းၼႆႉၵေႃႈလႆႈႁၼ်မီးမႃးယဝ်ႉ ႁဵတ်းၼႆဢေႃႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၽႂ်လႂ်တီႈဢမ်ႇပႆႇမီးဝႂ်ၵပ်းတူဝ်လႄႈ ၸိူဝ်းၼႆႉၵေႃႈ ႁဵတ်းဝႆႉၼႆတႄႉၵေႃႈ မၼ်းၽိတ်းၼႆၶႃႈ။ မိူဝ်ႈလဵဝ်ၼႆႉ ပေႃးဝႃႈၵႂႃႇၸွမ်းတႃႈၸွမ်းတၢင်း ပေႃးဢမ်ႇမီးဝႂ်ၵပ်းတူဝ်ၼႆ ပိူၼ်ႈတေယွၼ်းငိုၼ်းၼမ်ၸႂ်ႈၶႃႈ။ ပေႃးဝႃႈပဵၼ်တၢင်ႇမိူင်းၼေႃႈ တၢင်ႇမိူင်း တူဝ်ယၢင်ႇမၼ်းတီႈမိူင်းထႆးၼႆ ပေႃးဝႃႈႁဝ်းၶႃႈၵႂႃႇၸွမ်းတႃႈၸွမ်းတၢင်းသေ ပိူၼ်ႈၵူတ်ႇထတ်းႁၼ်ဝႃႈ ႁဝ်းဢမ်ႇမီးဝႂ်ၵပ်းတူဝ်ၼႆ ပိူၼ်ႈဢမ်ႇၸႂ်ႈဝႃႈတေယွၼ်းငိုၼ်းႁေယဝ်ႉၶႃႈၼႃႇ ပိူၼ်ႈယွပ်းၵမ်းလဵဝ်ႁဵတ်းၼႆဢေႃႈ။ မၼ်းပဵၼ်ႁဵတ်းၼႆၶႃႈၼႃႇ။ ဢၼ်ၼႆႉၵေႃႈပဵၼ်ၵဵဝ်ႇၵပ်းလူၺ်ႈလွင်ႈဝတ်းဝႂ် ဝႂ်ၵပ်းတူဝ်ဝႃႈၼႆၶႃႈ။ လုၵ်ႉတီႈၼႆႈႁေၵေႃႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ မႃးထွမ်ႇတူၺ်းၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈလုၵ်ႈလၢၼ်ႁႅင်းၵၢၼ်ဢိတ်းၼိုင်ႈၼႆၶႃႈဢေႃႈ။ လုၵ်ႈႁႅင်းၵၢၼ်တႆးၵေႃႉၼိုင်ႈ လႆႈႁပ်ႉသူးသွၵ်းတိၼ်ၶမ်းၼေႃႈ လဵၼ်ႈမၢၵ်ႇၼင်ၶႅၼ်ႇ တီႈဝဵင်းၵဵင်းမႂ်ႇဝႃႈၼႆၶႃႈ။ ၸၢႆးသႅၼ်ႁွမ် ဝူင်းတႆး လုၵ်ႈလၢင်းႁႅင်းၵၢၼ်တႆး လႆႈႁပ်ႉသူးရၢင်းဝၼ်း ၽူႈလဵၼ်ႈမၢၵ်ႇၼင်ၶႅၼ်ႇ သွၵ်ႈတိၼ်ၶမ်း ၵေႃႉႁႅၵ်ႈ တႃႇၼႂ်းၸႄႈတွၼ်ႈၵဵင်းမႂ်ႇ မိူင်းထႆး။ ပူၼ်ႉမႃးမိူဝ်ႈဝၼ်းထီႉ 21 လိူၼ်ထူၼ်ႈ 3 ပီ 2022 မီးပၢင်ပွႆးၶႅင်ႇပိတ်ႉမၢၵ်ႇၼင်မူၼ်းၾုတ်ႉပေႃး တီႈပၢင်လဵၼ်ႈမၢၵ်ႇၼင် သၼၢမ်ၵီးလႃးသုထဵပ်ႈ ဢိူင်ႇသုထဵပ်ႈ ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႂ်ႇ။ ၸုမ်းပိတ်ႉမၢၵ်ႇၼင် ဝၶျိရလၢႆး ယူႇၼၢႆႉတဵတ်ႉ ၼႆၶႃႈၼေႃႈ လႆႈသူးရၢင်းဝၼ်းထီႉ 1 ၼႂ်းၸႄႈတွၼ်ႈၵဵင်းမႂ်ႇ။ ၼႂ်းၸုမ်းၼၼ်ႉ ၸၢႆးသႅၼ်ႁွမ် ဝူင်းတႆး ဢႃႇယု 12 ၶူပ်ႇ လုၵ်ႈလၢင်းႁႅင်းၵၢၼ်တႆး လႆႈႁပ်ႉသူးရၢင်းဝၼ်း ၽူႈလဵၼ်ႈမၢၵ်ႇၼင်ၶႅၼ်ႇ ၼႆၶႃႈ။ ၸၢႆးသႅင်ဝၼ်း ၽူႈၸွႆႈသွၼ်ပိတ်ႉမၢၵ်ႇၼင် လၢတ်ႈတီႈၽူႈတွႆႇႁွၵ်ႈဝႃႈ ပီၵၢႆၼၼ်ႉၼႆ မၼ်းၸၢႆးလႆႈၵႂႃႇယူႇႁူင်းႁဵၼ်းၸိုဝ်ႈသဵင်ယႂ်ႇ ၼႂ်းဝဵင်းၵဵင်းမႂ်ႇ။ ထိုင်မႃးမိူဝ်ႈဝၼ်းထီႉ 21 ဝၼ်းၸၼ်ၶႃႈၼေႃႈ ၸုမ်းၶဝ် ဢွင်ႇပေႉပိူၼ်ႈမူတ်းသေ လႆႈသူးထီႉ 1 လႆႈပဵၼ်တူဝ်တႅၼ်း ၼႂ်းၸႄႈတွၼ်ႈၵဵင်းမႂ်ႇ ႁဵတ်းၼၼ်ၶႃႈဢေႃႈ။ ပေႃးယဝ်ႉၵေႃႈ ၸၢႆးသႅၼ်ႁွမ်ၼႆႉ လႆႈႁပ်ႉသူးထႅင်ႈ ၽူႈလဵၼ်ႈမၢၵ်ႇၼင်ၶႅၼ်ႇ သူးသွၵ်ႈတိၼ်ၶမ်းထႅင်ႈ။ ႁူင်းႁဵၼ်းဢၼ်မၼ်းၸၢႆးတၢင်တူဝ်သေ ၶဝ်ႈၶႅင်ႇတႄႉၵေႃႈ ပဵၼ်ႁူင်းႁဵၼ်းဝၶျိရလၢႆး ၼႆၶႃႈ။ ပၢင်ပွႆးၶႅင်ႇပိတ်ႉမၢၵ်ႇၼင်မူၼ်းပီၼႆႉ မီးၵူႈၸႄႈဝဵင်း ၼႂ်းၸႄႈတွၼ်ႈၵဵင်းမႂ်ႇ မႃးၶဝ်ႈႁူမ်ႈၶႅင်ႇၵၼ် တႄႇဢဝ်ဝၼ်းထီႉ 5 ထိုင် 21 လိူၼ်ထူၼ်ႈ 3 ပီ 2022။ ၽူႈပိတ်ႉမၢၵ်ႇၼင်ၵေႃႈ ပဵၼ်ဢွၼ်ႇၸၢႆး ဢႃႇယုသႅၼ်း 12 ၶူပ်ႇ ၼႆၶႃႈ။ ၸၢႆးသႅင်ဝၼ်း သိုပ်ႇလၢတ်ႈထႅင်ႈဝႃႈ မၼ်းၸၢႆးသမ်ႉ ပဵၼ်ၵူၼ်းဢွၼ်ႇၼႃႈ တႃႇပိတ်ႉၶဝ်ႈၵူဝ်းၵမ်းသိုဝ်ႈ ၼႆဢေႃႈ။ တေလႆႈဝႃႈ ဢၼ်ဢွင်ႇပေႉၵမ်းၼႆႉ မၼ်းၸၢႆးပဵၼ်ၵေႃႉပိတ်ႉၶဝ်ႈၵူဝ်းၵမ်ႈၼမ်ၶႃႈ။ ပၢင်လဵၼ်ႈမၢၵ်ႇၼင်ပွၵ်ႈၼႆႉ မၼ်းပဵၼ်ၸၼ်ႉၸႄႈတွၼ်ႈဢေႃႈ။ ယၢမ်းလဵဝ် ၸုမ်းၶဝ်သမ်ႉပေႉဝႆႉလႄႈ တေလႆႈဝႃႈ ပဵၼ်တူဝ်တႅၼ်း တႃႇၸႄႈတွၼ်ႈၵဵင်းမႂ်ႇဝႆႉယဝ်ႉဢေႃႈ ဝႃႈၼႆၶႃႈ။ ၸၢႆးသႅၼ်ႁွမ် ဝူင်းတႆးၼႆႉ လႆႈႁပ်ႉသူးရၢင်းဝၼ်း ၽူႈလဵၼ်ႈမၢၵ်ႇၼင်ၵတ်ႉၶႅၼ်ႇ သွၵ်ႈတိၼ်ၶမ်းမႃး သၢမ်ပွၵ်ႈ ပႃးပီၼႆႉယဝ်ႉ။ မိူဝ်ႈဢႃႇယု 10 ၶူပ်ႇ လႆႈပွၵ်ႈၼိုင်ႈ၊ ဢႃႇယု 11 ၶူပ်ႇ လႆႈပွၵ်ႈၼိုင်ႈ၊ ၵမ်းၼႆႉ ဢႃႇယု 12 ၶူပ်ႇၼေႃႈ ၵေႃႈလႆႈထႅင်ႈၵမ်းၼိုင်ႈ ဝႃႈၼႆၶႃႈ။ ၸၢႆးသႅၼ်ႁွမ် ဝူင်းတႆးၼႆႉ ပေႃႈပဵၼ်ၵူၼ်းဝၢၼ်ႈမွင်းႁွင်း ဝဵင်းမိူင်းပၼ်ႇ ၸိုဝ်ႈႁွင်ႉဝႃႈ ၸၢႆးပၢၼ်းၵျႃႇ၊ မႄႈပဵၼ်ၵူၼ်းဝၢၼ်ႈၵုၼ်ၶၢၼ် ဝဵင်းလၢင်းၶိူဝ်း ၸိုဝ်ႈႁွင်ႉဝႃႈ ၼၢင်းၶမ်းဢူင်း။ မၼ်းၸၢႆးၵိူတ်ႇမိူဝ်ႈပီ 2010 မီးပီႈၼွင်ႉႁူမ်ႈတွင်ႉသွင်ၵေႃႉ ၼႆၶႃႈၼေႃႈ၊ ပီႈၼၢင်းၵေႃႉၼိုင်ႈလႄႈ မၼ်းၸၢႆး ၼႆၶႃႈ။ ပေႃႈမႄႈမၼ်းၸၢႆးတႄႉၵေႃႈၼႆ ယၢမ်းလဵဝ်ႁဵတ်းၵၢၼ်ဝႆႉတီႈလမ်းပုၼ်း၊ မၼ်းၸၢႆးသမ်ႉႁဵၼ်းဝႆႉတီႈႁူင်းႁဵၼ်းဝၶျိရလၢႆး ၸႄႈဝဵင်းသႃလၽီး ဝဵင်းၵဵင်းမႂ်ႇ ၸိုင်ႈထႆး ၼႆဢေႃႈ။ မၼ်းၸၢႆးၼႆႉ မိူဝ်ႈၼႂ်းလိူၼ်ၼူဝ်ႇဝႅမ်ႇပႃႇ လိူၼ်ထူၼ်ႈ 11 ပီ 2020 ပူၼ်ႉမႃးၼၼ်ႉၵေႃႈ လႆႈႁပ်ႉသူးရၢင်းဝၼ်း ၽူႈပိတ်ႉမၢၵ်ႇၼင်ၵတ်ႉၶႅၼ်ႇ ဢွၼ်ႇၸၢႆးသႅၼ်း ဢႃႇယု 10 ပီ ၼႂ်းလမ်းပုၼ်း။ ဢၼ်လႆႈႁပ်ႉသူးဢၼ်ၼႆႉၶႃႈ ၼႂ်းတႆး မၼ်းၸၢႆးပဵၼ်ၵေႃႉလဵဝ်ၵေႃႉႁႅၵ်ႈ၊ မၼ်းၸၢႆးဢွၼ်ဢဝ်ၸုမ်းလႆႈမႃးထီႉၼိုင်ႈသေ လႆႈႁပ်ႉသူးၼႆႉ ၼႆၶႃႈဢေႃႈ။ ၵၢၼ်လဵၼ်ႈမၢၵ်ႇၼင်ၼႆႉ ဢွၼ်ႇၸၢႆးသႅၼ်ႁွမ် မီးတူဝ်ထူပ်းမႃးၼမ်၊ လဵၼ်ႈမႃးယဝ်ႉလၢႆလၢႆပၢင်။ မၢင်ပွၵ်ႈ ဢႃႇယု 10 ၶူပ်ႇ လႆႈလဵၼ်ႈၸွမ်းၵူၼ်းဢႃႇယု 13 ၶူပ်ႇၵေႃႈမီး ၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈလုၵ်ႈလၢၼ်ႁႅင်းၵၢၼ် ၼႆၶႃႈဢေႃႈ။ လုၵ်ႉတီႈၼႆႈႁေၵေႃႈ ၵမ်းၼႆႉႁဝ်းၶႃႈတေဢွၼ်ပီႈၼွင်ႉၶႃႈမႃးတူၺ်းၶိုၼ်း ငဝ်းလၢႆးတၢင်းပွတ်းတွၼ်ႈဝဵင်းသီႇပေႃႉ ၼႆၶႃႈဢေႃႈ။ ဢေႃႈၶႃႈ ၶႅပ်းႁၢင်ႈမၼ်းတႄႉၵေႃႈ တေဢဝ်ၶႅပ်းႁၢင်ႈဢၼ်ၼႆႉၼႄဢဝ်ၼႆၼေႃႈ။ ၼုမ်ႇၸၢႆးသီႇပေႃႉၵေႃႉဢၼ်ယဵမ်ႇၺႃးမၢၵ်ႇၼႂ်းသူၼ်ၶဝ်ႈၵၢပ်ႇၼၼ်ႉ လႆႈတႅပ်းပႅတ်ႈၶႃၶႂႃ ယၢပ်ႇၽိုတ်ႇတႃႇၵႃႈယူတ်းယႃ။ ၸၢႆးဢွင်ႇၵႅၼ်ႇ ၵူၼ်းၼုမ်ႇသီႇပေႃႉၵေႃႉဢၼ်ယဵမ်ႇၺႃးမၢၵ်ႇ တီႈၼႂ်းသူၼ်ၶဝ်ႈၵၢပ်ႇၼၼ်ႉ ယၢမ်းလဵဝ်ၶႃႈၼေႃႈ လႆႈတႅပ်းပႅတ်ႈၶႃၶႂႃၼိုင်ႈ လူဝ်ႇတၢင်းၸွႆႈထႅမ်ၵႃႈယူတ်းယႃတင်းၼမ်တင်းလၢႆ။ ၸၢႆးဢွင်ႇၵႅၼ်ႇ ဢႃႇယု 22 ပီ ယဵမ်ႇၺႃးမၢၵ်ႇမႅင်းၾင်လိၼ် တီႈၼႂ်းသူၼ်ၶဝ်ႈၵၢပ်ႇမၼ်းၸၢႆး။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 3 ပီ 2022 ပူၼ်ႉမႃးၼၼ်ႉ ၶႃၶႂႃမၢတ်ႇၸဵပ်းထိုင်လုပ်ႇႁၵ်းလႄႈ လႆႈတႅပ်းပႅတ်ႈ လုၵ်ႉဢဝ်တီႈၶႃလူင်ၾၢႆႇၶႂႃလူင်းတႂ်ႈ။ ယၢမ်းလဵဝ် ယူတ်းယႃဝႆႉတီႈႁူင်းယႃလူင်ၵူၼ်းမိူင်း ၸႄႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇ ယၢပ်ႇၽိုတ်ႇၵိၼ်းၸႂ် လွင်ႈၵႃႈယူတ်းယႃ လူဝ်ႇတၢင်းၸွႆႈထႅမ်ၼႆဢေႃႈ။ ပီႈၼွင်ႉၸမ်ၸႂ်ၸၢႆးဢွင်ႇၵႅၼ်ႇၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ မေႃယႃၶဝ် လႆႈတႅပ်းပႅတ်ႈၶႃမၼ်းၾၢႆႇၶႂႃ တႄႇဢဝ်ၶႃလူင်လူင်းတႂ်ႈၼႆဢေႃႈ။ ယၢမ်းလဵဝ် လူဝ်ႇတၢင်းၸွႆႈထႅမ်ၵႃႈယူတ်းယႃ သဵင်ႈၵႂႃႇၼပ်ႉႁူဝ်သႅၼ်မၼ်းယဝ်ႉၶႃႈ၊ ပႆႇၼပ်ႉသွၼ်ႇပႃးၵႃႈၵိၼ်လုၵ်ႈၵွၼ်ႇၼႆဢေႃႈ။ ယႃႈယႃၵိၼ်သမ်ႉ ၸွမ်းၼင်ႇမေႃယႃၶဝ်ၸီႉသင်ႇသေ လႆႈသိုဝ်ႉၵိၼ်တၢင်းၼွၵ်ႈၵမ်ႈၼမ် ၵႂႃႇသိုဝ်ႉၼိုင်ႈပွၵ်ႈ သဵင်ႈၼပ်ႉႁူဝ်မိုၼ်ႇမၼ်းၼႆၶႃႈ။ တႃႇယူတ်းယႃၵႂႃႇထႅင်ႈတႄႉၵေႃႈ လူဝ်ႇတၢင်းၸွႆႈထႅမ်တႄႉတႄႉဝႃႈဝႃႈၼႆဢေႃႈ။ ပီႈၼွင်ႉမၼ်းၸၢႆး သိုပ်ႇလၢတ်ႈထႅင်ႈဝႃႈ သင်ဝႃႈၼႂ်းႁူင်းယႃ ဢမ်ႇမီးယႃႈယႃၼႆ တေလႆႈၵႂႃႇသိုဝ်ႉတၢင်းၼွၵ်ႈသေ မႃးပၼ်မေႃယႃၶဝ်ယူတ်းယႃ၊ ၵႂႃႇသိုဝ်ႉၼိုင်ႈပွၵ်ႈၵေႃႈ ၼပ်ႉမိုၼ်ႇမၼ်းၶႃႈဢေႃႈ။ သင်ဝႃႈတီႈႁူင်းယႃမီးၼႆၵေႃႈ ဢဝ်တီႈႁူင်းယႃသႂ်ႇၵႂႃႇၸိူင်ႉၼၼ်ၼႆဢေႃႈ။ ၸၢႆးဢွင်ႇၵႅၼ်ႇၼႆႉ ၶဝ်ႈယူတ်းယႃတူဝ်ဝႆႉတီႈႁူင်းယႃလႃႈသဵဝ်ႈ မီးၶၢဝ်းတၢင်း 6 ဝၼ်းယဝ်ႉ ၸင်ႇႁႃလႆႈတႅပ်းပႅတ်ႈၶႃၵူၺ်းလႄႈ တေလႆႈသိုပ်ႇယူတ်းယႃတူဝ် တေႁိုင်ထႅင်ႈၵႃႈႁိုဝ်တႄႉၵေႃႈ ဢမ်ႇပႆႇႁူႉ။ ၸၢႆးဢွင်ႇၵျၢၼ်ႇၼႆႉ ပဵၼ်လုၵ်ႈၸၢႆးလုင်းၸၢမ်ႇမျႃႉလႄႈ ပႃႈၶမ်းမၢတ်ႈ။ ၵေႃႉပဵၼ်ပေႃႈတႄႉၵေႃႈ လႆႈလူႉသဵင်ႈၵႂႃႇ မီး 6 ပီယဝ်ႉ။ မၼ်းၸၢႆးၼႆႉ ဢမ်ႇပႆႇမီးၼႃႈႁိူၼ်းၶႃႈ။ ယၢမ်းလဵဝ် ယူႇဝႆႉၸွမ်းၵေႃႉပဵၼ်မႄႈ ႁဵတ်းၵၢၼ်ႁႃလဵင်ႉမႄႈဝႆႉ။ ၵေႃႉပဵၼ်မႄႈသမ်ႉ ပၢႆးယူႇလီ ဢမ်ႇပေႃးတဵမ်ထူၼ်ႈ ႁူၼူၵ်ႇၼႆဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 18 လိူၼ်ထူၼ်ႈ 3 ၼၼ်ႉၶႃႈၼေႃႈ ယၢမ်းမွၵ်ႈ 12 မူင်း ၸၢႆးဢွင်ႇၵျၢၼ်ႇ ၵႂႃႇတီႈၼႂ်းသူၼ်မၼ်းၸၢႆး ဢၼ်ယၢၼ်ၵႆဝၢၼ်ႈလၵ်းပၢႆ မီးၽၢႆႇၸၢၼ်းဝၢၼ်ႈသူၼ်ဢွႆႈ ဢိူင်ႇၼမ်ႉသိမ်ႇ ၸႄႈဝဵင်းသီႇပေႃႉ မိူင်းတႆးပွတ်းႁွင်ႇၼၼ်ႉ ယဵမ်ႇၺႃးမၢၵ်ႇမႅင်းၾင်လိၼ် တီႈႁိမ်းထဵင်မၼ်းၸၢႆးသေ လႆႈတိူဝ်ႉၺႃးမၢတ်ႇၸဵပ်းႁၢဝ်ႈႁႅင်း ယူႇတီႈၸုမ်းၸွႆႈထႅမ်ပရႁိတၵၢင်ႉမေႃႇ လႆႈတေႃႉသူင်ႇႁူင်းယႃ တီႈႁူင်းယႃလူင်ဝဵင်းလႃႈသဵဝ်ႈ ၼႂ်းဝၼ်းၼၼ်ႉၵမ်းလဵဝ်ၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းလွင်ႈတၢင်းယၢပ်ႇၽိုတ်ႇၼႆၶႃႈၼေႃႈ ၵူၼ်းဝၢၼ်ႈၶႃႈ။ သမ်ႉပေႃးဢမ်ႇၸၢင်ႈဝႃႈႁိုဝ်ၶႃႈၼေႃႈ ၵမ်းၼႆႉမႄႈၵေႃႈ သမ်ႉလႆႈႁႃလဵင်ႉမႄႈၼႆၶႃႈဢေႃႈ။ ၶေႃႈမုၼ်းၼႆႉၵေႃႈ ယူႇတီႈႁွင်ႈၵၢၼ်ၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉတင်းသဵင်ႈၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ၼင်ႇႁိုဝ်တေႁူႉငဝ်းလၢႆးၶိုတ်းတၼ်းၵူႈမိူဝ်ႈဝၼ်းၼၼ်ႉၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉလႄႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။